ၶႂ်ႈမီးၽူႈတိတ်းတၢမ်းၼမ် တေလႆႈႁဵတ်းၸိူင်ႉႁိုဝ်ၼႆ ၶေႃႈထၢမ်ၼၼ်ႉၼႆႉ မီးၵူၼ်းတၵ်ႉထၢမ် တင်းၶေႃႈၵႂၢမ်းၵေႃႈၼမ်ၼႃႇ ၶွမ်းမႅၼ်ႉဝႆႉၵေႃႈၼမ်ၼႃႇၶႃႈၼေႃႈ။ ဢွၼ်တၢင်းသုတ်းတႄႉ ၵူႈၵေႃႉလူဝ်ႇလႆႈပွင်ႇၸႂ်ၵွၼ်ႇၶႃႈၼႃႇ ဝႃႈၵၢၼ်တီႈႁဝ်းတေၵႂႃႇတိတ်းတၢမ်းပိူၼ်ႈၵေႃႈယဝ်ႉ ပိူၼ်ႈတေမႃးတိတ်းတၢမ်းႁဝ်းၵေႃႈယဝ်ႉၼႆ မၼ်းတွင်ႈမီးၵၢၼ်ၵျိူၵ်ႈၼႂ်းတူဝ်ၵၼ်လႄႈၵၼ်ၼၼ်ႉၼႃႇၼေႃႈ။ ဢဝ်ငၢႆႈငၢႆႈၵေႃႈၶိုဝ်း ပေႃးႁဝ်းဢမ်ႇၵျိူၵ်ႈၼႂ်းတူဝ်ပိူၼ်ႈၵေႃႈ ႁဝ်းတေၵျိူၵ်ႈၶွၼ်ႇထႅၼ်ႉပိူၼ်ႈ ၵျိူၵ်ႈၶလိပ်ႉပိူၼ်ႈ ၵျိူၵ်ႈၼႅဝ်းတၢင်းႁူႉၶွင်ပိူၼ်ႈၼႆ ၸိူဝ်းၼၼ်ႉၼႃႇၼေႃႈ။ ပေႃးႁဝ်းၶႂ်ႈႁူႉၸႂ်ပိူၼ်ႈၼႆ ႁႂ်ႈႁဝ်းၶိုၼ်းမႃးထၢမ်တူၺ်းၸႂ်တူဝ်ၸဝ်ႈၵဝ်ႇ ဢၼ်ႁဝ်းၵႂႃႇတိတ်းတၢမ်းပိူၼ်ႈၼၼ်ႉ ႁဝ်းယွၼ်ႉပိူဝ်ႈသင်လႄႈ ႁဝ်းၵႂႃႇတိတ်းတၢမ်းပိူၼ်ႈၼႆ ႁဝ်းတေလႆႈၶေႃႈတွပ်ႇမႃးၸႅင်ႈလႅင်းၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၼႆႉ ၵႆႉတႅမ်ႈလူင်းဝႃႈ တၢမ်းမႃးတၢမ်းၵၢပ်ႇၼႆ ထၢမ်ဝႃႈ ၵၢၼ်တီႈတၢမ်းမႃးတၢမ်းၵၢပ်ႇၼႆႉ မၼ်းလႆႈၽူႈတိတ်းတၢမ်းဝႆႉႁႃႉၼႆ မၼ်းၵေႃႈလႆႈၽွင်ႈၵူႈၵေႃႉ ၵူၺ်းၵႃႈဝႃႈ မၼ်းဢမ်ႇႁဵတ်းႁႂ်ႈၶျွင်ႈႁဝ်းတိူပ်ႇတူဝ်ဝႆးၶႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ ပီႈမႂ်ႇသႂ်ယၢမ်ႈႁဵတ်းမႃးၶႃႈၼေႃႈ။ ၵၢၼ်တီႈတၢမ်းမႃးတၢမ်းၵၢပ်ႇၼႆႉၼႆႉ ၵူၼ်းတီႈမႃးတိတ်းတၢမ်းႁဝ်း ပိူၼ်ႈၵေႃႈဢမ်ႇလႆႈသိုၼ်ႉၶျွပ်ႈႁဝ်း ပိူၼ်ႈဢမ်ႇလႆႈၵျိူၵ်ႈၼႅဝ်းႁဝ်းၼေႃႈ။ ယဝ်ႉၵေႃႈ ႁဝ်းတၢမ်းၵၢပ်ႇ ဢၼ်ပိူၼ်ႈႁဵတ်းၵႂႃႇၵေႃႈ ႁဝ်းၵေႃႈဢမ်ႇၵျိူၵ်ႈၼႅဝ်းပိူၼ်ႈ ပိူၼ်ႈၵေႃႈဢမ်ႇၵျိူၵ်ႈၼႅဝ်းၶလိပ်ႉဢၼ်ႁဝ်းလူင်း ႁဝ်းၵေႃႈဢမ်ႇၵျိူၵ်ႈၼႅဝ်းဢၼ်ပိူၼ်ႈလူင်း ၼၼ်ႉလႄႈ ႁဝ်းတိတ်းတၢမ်းၵၼ်ၵေႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၵေႃႈဢမ်ႇၵႂႃႇမီးသုၼ်ႇလူမ်ႈၵၼ် ယွၼ်ႉပိူဝ်ႈဝႃႈ ႁဝ်းဢမ်ႇလႆႈၵျိူၵ်ႈမိူၼ်ၵၼ်ၼၼ်ႉၼႃႇ။ ဢဝ်ငၢႆႈငၢႆႈ ႁဝ်းၵေႃႈဢမ်ႇလႆႈၵျိူၵ်ႈၶလိပ်ႉၶဝ် ၶဝ်ၵေႃႈဢမ်ႇလႆႈၵျိူၵ်ႈၶလိပ်ႉႁဝ်း။ ပေႃးပဵၼ်ၸိူင်ႉၼႆၼႆႉ တိတ်းတၢမ်းဝႆႉၵေႃႈ မၼ်းဢမ်ႇမီးၽွၼ်းလီသင်။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းသၢင်ႈၶွၼ်ႇထႅၼ်ႉဢွၵ်ႇမႃးၶႃႈၼေႃႈ။ ပေႃးဝႃႈပဵၼ်ၵူၼ်းတီႈပိူၼ်ႈၵျိူၵ်ႈၶွၼ်ႇထႅၼ်ႉၶွင်ႁဝ်း ၵျိူၵ်ႈၶလိပ်ႉဢၼ်တီႈႁဝ်းလူင်းၼႆႉ ပိူၼ်ႈတေမႃးတိတ်းတၢမ်းႁဝ်းၵူၺ်းၶႃႈၼေႃႈ။ ဢမ်ႇတွင်ႈယွၼ်းႁႂ်ႈၽႂ်မႃးတိတ်းတၢမ်း ပိူၼ်ႈၵေႃႈတေတိတ်းတၢမ်းၵူၺ်းၵၼ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ သုၼ်ႇတူဝ်ပီႈမႂ်ႇသႂ်ၶႃႈၼႃႇ ပေႃးပီႈမႂ်ႇသႂ်ၵျိူၵ်ႈၵေႃႉလႂ် ၵျိူၵ်ႈၼႅဝ်းတၢင်းၵၢၼ်ႁဵတ်းၶွၼ်ႇထႅၼ်ႉၵေႃႉလႂ်ၵေႃႈ ႁဝ်းၵေႃႈတေၵႂႃႇတိတ်းတၢမ်း လူၺ်ႈတီႈပိူၼ်ႈဢမ်ႇတွင်ႈမႃးဝႃႈ တိတ်းတၢမ်းႁဝ်းၽွင်ႈၼႃႇၼႆ ၶဝ်ၵေႃႈဢမ်ႇတွင်ႈလၢတ်ႈ ႁဝ်းၵေႃႈတိတ်းတၢမ်းၵမ်းလဵဝ်ၼၼ်ႉၼႃႇၼေႃႈ။ ဢၼ်ၼႆႉ ၶႂ်ႈႁူႉၸႂ်ပိူၼ်ႈ ထၢမ်ၸႂ်ႁဝ်းၶႃႈၼႃႇၵေႃႈ ပေႃးဝႃႈႁဝ်းႁဵတ်းၶွၼ်ႇထႅၼ်ႉဢၼ်လႂ်လႄႈ ၵူၼ်းတူၺ်းမၼ်းၽုင်ႉၼႆၵေႃႈ ႁဝ်းၵေႃႈႁဵတ်းၸိူင်ႉၼၼ်လႄႈလႄႈၼၼ်ႉၶႃႈၼေႃႈ။ ၵေႃႉလႂ်ၵေႃႈ မၼ်းတေဢမ်ႇမိူၼ်ၵၼ်။ မၢင်ၵေႃႉၼႆႉ တေပဵၼ်ၼႅဝ်းႁဵတ်းၶဝ်ႈၽၵ်း ယဝ်ႉၵေႃႈ ၸဵဝ်းၵူၼ်းတူၺ်းတေၼမ်ဝႃႈ၊ မၢင်ၵေႃႉၵေႃႈ တေပဵၼ်ၼႅဝ်းမိူၼ်ၸိူင်ႉလူင်းၶႅပ်းႁၢင်ႈၵေႃႈ ၵူၼ်းတိတ်းတၢမ်းတေၼမ်ဝႃႈ ၸိူင်ႉၼႆ မၼ်းယူႇတီႈႁဝ်းတႄႉတႄႉၶႃႈ ၵူႈၵေႃႉၼႃႇ။ တႄႇဝႃႈ ပေႃးဝႃႈႁဝ်းပိုတ်ႇၶျွင်ႈမႂ်ႇမႂ်ႇတႄႉ ၼႄႉၼွၼ်း ၵူႈၵေႃႉ မၼ်းတိုၼ်းမီးၵူၼ်းတိတ်းတၢမ်းမူတ်းၼေႃႈ။ မႂ်ႇမႂ်ႇၼႆႉၼႃႇ ပၼ်ၶၢဝ်းယၢမ်းတူဝ်ဢိင် တူဝ်ၵဝ်ႇဢိတ်းၼေႃႈ၊ ပၼ်ၶၢဝ်းယၢမ်းတူဝ်ၵဝ်ႇ ပရမၢၼ်း 1 လိူၼ်။ 1 လိူၼ်ၼႆႉ ပေႃးဝႃႈႁဝ်းလူင်းၶလိပ်ႉပၼ်ၵူႈဝၼ်းၼႆႉ မၼ်းတေႁဵတ်းႁႂ်ႈၽူႈတိတ်းတၢမ်းၶိုၼ်ႈမႃးလႄႈလႄႈ။ မိူဝ်ႈပီႈမႂ်ႇသႂ်ၼႆႉ ၵွၼ်ႇတေမီးၽူႈတိတ်းတၢမ်း 10,000 ၵေႃႉၼႆႉ ၸႂ်ႉၶၢဝ်းယၢမ်း 1 ပီၶႃႈၼႃႇ ဝႃႈၼႃႇ၊ 1 ပီၵမ်းလဵဝ်ၶႃႈၼေႃႈ။ မိူဝ်ႈၼၼ်ႉၼႆႉ ပီႈမႂ်ႇသႂ်ၵေႃႈ ဢမ်ႇလူင်းၵူႈဝၼ်း လူင်းၽွင်ႈ ဢမ်ႇလူင်းၽွင်ႈ မိူၼ်ၵၼ်ၼၼ်ႉလႄႈ။ ယဝ်ႉၵေႃႈ ၸႂ်ႉၶၢဝ်းယၢမ်း 1 ပီ ၸင်ႇပႆႇမီးၵူၼ်းတိတ်းတၢမ်း 10,000 ၵေႃႉ။ ယဝ်ႉၵေႃႈ ၽၢၼ်ႇမႃးထႅင်ႈဢမ်ႇႁိုင်ၵေႃႈ ၵူၼ်းတိတ်းတၢမ်းၵေႃႈ တေၶိုၼ်ႈ 100,000 ၸိူင်ႉၼႆၼၼ်ႉၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းမႃးၵႃႉမႃးၶၢႆ ႁဝ်းၵႆႉၵႆႉၶၢႆၶွင်ၼႃႇ ၵူၼ်းတိတ်းတၢမ်းၵေႃႈ တေဢေႇ ၸိူင်ႉၼႆၼၼ်ႉၼႃႇ။ ယဝ်ႉၵေႃႈ ၵၢၼ်လူင်းၶလိပ်ႉဝႃႈ ၸိူင်ႉၼႆ လူင်းဢၼ်လႂ်ၵေႃႈ ႁႂ်ႈမၼ်းပဵၼ်ၶွင်ႁဝ်းတတ်းတတ်းၼၼ်ႉၼေႃႈ၊ ယႃႇပေၵႂႃႇဢဝ်ၶွင်ပိူၼ်ႈမႃးလူင်း။ ထၢမ်ဝႃႈ ပေႃးဝႃႈႁဝ်းၵႂႃႇဢဝ်ၶွင်ပိူၼ်ႈမႃးလူင်းၶလိပ်ႉ ဢၼ်လင်လင်ၼၼ်ႉ ၵူၼ်းတူၺ်းတေၼမ်ၵႄႈၼႆ ႁဝ်းတေၸဵဝ်းၽၢၼ်ႇၶႃႈယူႇၼႆ။ ပီႈမႂ်ႇသႂ်ဝႃႈတႄႉ ပီႈမႂ်ႇသႂ်ဢမ်ႇႁၼ်ထိုင်ၸွမ်းၶႃႈၼႃႇ၊ ၵႂႃႇဢဝ်ၶွင်ပိူၼ်ႈမႃးလူင်း။ ယဝ်ႉၵေႃႈ ၵိူတ်ႇဝႃႈႁဝ်းမႃးလူင်းႁႅဝ် မၼ်းၽိတ်းပၵ်းပိူင်ၼႆ ႁဝ်းသမ်ႉသၢင်ႈငိုၼ်းလႆႈၼႆ မၼ်းၵေႃႈသုမ်းၶၢဝ်းယၢမ်းလၢႆလၢႆၼၼ်ႉၼႃႇၼေႃႈ။ ပေႃးပဵၼ်လွင်ႈတီႈလီ တေႁဵတ်းဢဝ်ႁင်းၵူၺ်းႁဝ်း လူင်းႁင်းၵူၺ်း ယွတ်ႈဝိဝ်းဢေႇႁိုဝ်ၼမ်ၵေႃႈယဝ်ႉ မၼ်းၵေႃႈၽၢၵ်ႇၽုမ်းၸႂ်ၼႂ်းတူဝ်ၸဝ်ႈၵဝ်ႇဝႃႈ ဢၼ်ၼႆႉမၼ်းပဵၼ်ၵၢၼ်တီႈႁဝ်းသၢင်ႈဢွၵ်ႇမႃးၸၢၵ်ႇမိုဝ်းၶွင်ႁဝ်း ၼမ်ႉမိုဝ်းၶွင်ႁဝ်း ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈႁဝ်းသၢင်ႈၽဵတ်ႉမႂ်ႇဝႃႈ ၸိူင်ႉၼႆ ပဵၼ်ၾဵတ်ႉပုၵ်ႉ တီႈဢၼ်ၵူၼ်းဢမ်ႇႁၼ်ၼမ်ဝႃႈ ၸိူင်ႉၼႆ ႁဝ်းၵေႃႈၽယႃးယၢမ်းၵႂႃႇၶွမ်းမႅၼ်ႉပၼ်ပိူၼ်ႈဢိတ်းၼိုင်ႈ။ ပေႃးႁဝ်းၵႆႉၶွမ်းမႅၼ်ႉပိူၼ်ႈၵႃႈႁိုဝ် ပိူၼ်ႈၵေႃႈတေၵႆႉႁၼ်ႁဝ်းၼမ်ၶိုၼ်ႈၵႃႈၼၼ်ႉၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈလႆႈဝႃႈပဵၼ်တူဝ်ထူပ်းၵေႃႈဝႃႈလႆႈၶႃႈၼေႃႈ ၵေႃႈၼႃႇ။ ၵၢၼ်တီႈႁဝ်းၵႂႃႇမီးသုၼ်ႇလူမ်ႈပိူၼ်ႈ ပိူၼ်ႈၵေႃႈတေၸၢင်ႈမႃးမီးသုၼ်ႇလူမ်ႈၸွမ်းႁဝ်း ၸိူင်ႉၼႆၼၼ်ႉၵၼ်ၼေႃႈ။ လွင်ႈၵႂႃႇပပ်ႉတူၺ်းၶႃႈၼႃႇ ႁဵတ်းၶလိပ်ႉလူင်း မိူၼ်ၸိူင်ႉဝႃႈ ၶွၼ်ႇထႅၼ်ႉဢၼ်လႂ်တီႈႁဝ်းထၼတ်ႉ ႁဝ်းၵေႃႈႁဵတ်းၼႅဝ်းၼၼ်ႉၵေႃႈလႆႈၼၼ်ႉၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉၸဵဝ်းဢွင်ႇမၢၼ် ၼႂ်းသဵၼ်ႈတၢင်းဢၼ်တီႈၸဝ်ႈၵဝ်ႇလူဝ်ႇၼၼ်ႉၶႃႈၼေႃႈ။ ၵေႃႈတွၼ်ႈတႃႇၵေႃႉလႂ်တီႈၶႂ်ႈပၼ်ႁႅင်းၶႃႈၼႃႇ ၶႂ်ႈသိုဝ်ႉၶွင်တၢင်းလၢၼ်ႉပီႈမူၺ်သႂ်ၼႆၵေႃႈ တွင်ႈထၢမ်မႃးတီႈၶေႃႈၵႂၢမ်းလႆႈၶႃႈၼႃႇ။ ပီႈမူၺ်သႂ်တေမီးဝႆႉၶွင်ၸိူဝ်းၼႆႉၶႃႈၼေႃႈ တေမီးဝႆႉၵူႈမဵဝ်းၶႃႈၼႃႇ။ ယဝ်ႉၵေႃႈ သူင်ႇလႆႈၵူႈတီႈ ၼႂ်းမိူင်းထႆးလႄႈမိူင်းတႆးႁဝ်းၶႃႈ မိူဝ်ႈလဵဝ်ၶႃႈၼေႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။